မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 7 လိူၼ်တီႇသႅမ်ႇပႃႇ ပီ 2025 ၶႃႈၼႃႈ။ ၶၢဝ်းယၢမ်းႁူဝ်ၶမ်ႈ 5 မူင်းပၢႆဢိတ်းၶႃႈၼေႃႈ။ ႁူပ်ႉထူပ်းတင်းၶၢဝ်ႇပႃႈၼၢင်းၶႃႈ။ ၶၢဝ်ႇၵေႃႈ ဢမ်ႇပေႃးမီးသင်ႁေ ယဝ်ႉ လိူဝ်ၼၼ်ႉၵေႃႈ ၶႃႈၵေႃႈ ဢမ်ႇပေႃးတူဝ်တၼ်းၼႆၶႃႈၼႃႈ။ တိုၵ်ႉပွၵ်ႈမႃးၽႅဝ်ႁိူၼ်းၵူၺ်းၶႃႈ။ ႁဝ်းၶႃႈ မႃးတႄႇထွမ်ႇၸွမ်းၵၼ်ၵႂႃႇၶႃႈၼႃႈ။ မီးၶၢဝ်ႇသျိူၼ်းပျီႇမေႇ ၶိုၼ်ႈမႃးဝႃႈ ၼႂ်းဝၼ်းထီႉ 6 လိူၼ်တီႇသႅမ်ႇပႃႇ ပီ 2025 ပူၼ်ႉမႃး မိူဝ်ႈဝႃး ၶၢဝ်းယၢမ်းၵၢင်ၼႂ် 9 မူင်း ၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းဝိၼ် မိူဝ်းပွႆႇမၢၵ်ႇသႂ်ႇ တီႈႁိမ်းဝၢၼ်ႈမျဵတ်ႉသူင်ႇၼႆၶႃႈၼေႃႈ။ ႁိမ်းလၢၼ်ႉဢၼ်ၶၢႆၼမ်ႉမၼ်းၸၢၵ်ႈ ၸေႃႇယတၼႃႇ ဝႃႈၼႆၶႃႈ။ ဢဝ်ႁိူဝ်းဝိၼ် ၸႅတ်ႉၾၢႆႇတႃႇ မိူဝ်းပွႆႇမၢၵ်ႇသႂ်ႇ ႁဵတ်းႁႂ်ႈမီးၵူၼ်းလူႉတၢႆထိုင် ၵဝ်ႈၵေႃႉ ဝႃႈၼႆၶႃႈၼႃႈ။ ၼႂ်းၵႃႈၵဝ်ႈၵေႃႉၼႆႉ မႄႈပူမ်လူင်ၶႃႈၼႃႈ ၵူၼ်းပႃးတွင်ႉၵေႃႈပႃး လုၵ်ႈဢွၼ်ႇ ဢၼ်လဵၵ်ႉဢၼ်လႅင်ၵေႃႈပႃး ဝႃႈၼႆၶႃႈၼေႃႈ။ ႁၢဝ်ႈႁႅင်းၼႃႇ ဢႃးလႃး ထိုင်တီႈမၢင်ၵေႃႉၼႆႉ ႁႃတူဝ်တၢႆၵေႃႈဢမ်ႇထူပ်း ပဵၼ်ပုတ်းပဵၼ်ပွတ်းၵႂႃႇၵေႃႈမီး ဝႃႈၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇဢၼ်မွင်ၸႂ်ၶႃႈၼႃႈ။ ၶၢဝ်ႇဢၼ်ႁိူဝ်းဝိၼ်မႃးပွႆႇမၢၵ်ႇၼႂ်းမိူင်းတႆးႁဝ်းၶႃႈၼႆႉ ၶႃႈဢမ်ႇပေႃးလႆႈဢၢၼ်ႇႁိုဝ်ၶႃႈၼေႃႈ။ မိူဝ်ႈဝႃးၼႆႉတႄႉၵေႃႈ တိုၵ်ႉပဵၼ်ၵႂႃႇတီႈ ၼႂ်းၸႄႈဝဵင်းမိူင်းမိတ်ႈ တီႈဝၢၼ်ႈမျဵတ်ႉသူင်ႇ ဝႃႈၼႆၶႃႈၼႃႈ။ ယၢမ်းတေႃႈလဵဝ် ၶွမ်ႇသျိၼ်ႇသိုၵ်းမၢၼ်ႈၼႆႉၵေႃႈ ဢဵၼ်ႁႅင်းၶဝ်တႄႉၵေႃႈ ယုၵ်ႉထူဝ်းသိုၵ်းၶဝ် ၶဝ်ႈၵႂႃႇ တေမီး တိုၵ်ႉမီးယူႇၼိူဝ်သဵၼ်ႈတၢင်းမိူင်းၵုတ်ႈလႄႈမိူင်းမိတ်ႈ ဝႃႈၼႆၶႃႈ။ ပေႃးဝႃႈတေမႃးတူၺ်းသဵၼ်ႈတၢင်းၽၢႆႇမိူင်းမိတ်ႈ တၢင်းသဵၼ်ႈတၢင်းတူၼ်းငႄႈ ဢၼ်ဝႃႈၼၼ်ႉၵေႃႈ ၽႅဝ်မႃးတီႈဝၢၼ်ႈမၢၵ်ႇၵႅင်းယဝ်ႉ ဝႃႈၼႆၶႃႈၼႃႈ။ ၵူၺ်းၵႃႈဝႃႈ တၢင်းမိူင်းမိတ်ႈၼႆႉ ပေႃးဝႃႈသဵၼ်ႈတၢင်းမိူင်းမိတ်ႈမၢၼ်ႈပဵင်းတႄႉၵေႃႈ တေမီးၽၢႆႇ PDF လႄႈ KIA ၶဝ် ယင်းတိုၵ်ႉၵွၼ်းထိင်းဝႆႉယူႇ ဝႃႈၼႆၶႃႈ။ ၼႂ်းၸႄႈဝဵင်းမိူင်းမိတ်ႈ ၵူၺ်းၵေႃႈ မၼ်းတေမီးလၢႆၸုမ်းလၢႆၸိူဝ်း ပၵ်းသဝ်းဢဝ်တီႈယူႇဝႆႉယူႇၶႃႈၼႃႈ။ ၼႆႉၵေႃႈ ပဵၼ်ၶၢဝ်ႇႁူဝ်ၼိုင်ႈ ဢၼ်ႁဝ်းၶႃႈ တေလႆႈထွမ်ႇ တေလႆႈပႂ်ႉတူၺ်း တေလႆႈၾၢင်ႉၼႆၶႃႈၼေႃႈ။ ႁဝ်းၶႃႈပဵၼ်ၵူၼ်းမိူင်းတႄႉၵေႃႈ ၵမ်းၼႆႉမီးၶၢဝ်ႇမၢၼ်ႈၶႃႈ။ ၶၢဝ်ႇမၢၼ်ႈ Freedom News Group ၼႆႉ မၼ်းတေပဵၼ်ၶၢဝ်ႇသိုၵ်းမၢၼ်ႈၵမ်းလဵဝ်ၶႃႈၼႃႈ။ တႅမ်ႈဝႆႉဝႃႈ ၼႃႈလိၼ်ၸိၼ်ႉၵူး တင်းမူတ်းမူတ်းၼႆႉ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ဢိုတ်းႁႄႉပႅတ်ႈ ႁူးဢွၵ်ႇမၼ်းၵူႈႁူး ဝႃႈၼႆၶႃႈ။ လုၵ်ႉတီႈဝဵင်းလိူဝ်ႇႁေၵေႃႈ ပေႃးတေဢဝ်သဵၼ်ႈတၢင်းၵႃးဝႃႈတႄႉၵေႃႈ သဵၼ်ႈတၢင်းမိူင်းၵုတ်ႈ ဝဵင်းလိူဝ်ႇ တေႃႇထိုင် ၽၢႆႇၼႃႈၼမ်ႉၵဵဝ်ၼႆၶႃႈၼေႃႈ ဢၼ် PDF ၶဝ်ယူႇသဝ်းပၵ်းသဝ်းဝႆႉၸိူဝ်းၼၼ်ႉ မၼ်းတေမီး ႁိမ်းႁွမ်းၸိူဝ်းၼၼ်ႉၶႃႈၼႃႈ။ ၸႄႈဝဵင်းၸိၼ်ႉၵူးၼႆၶႃႈၼေႃႈ မၼ်းတေပႃးၼႂ်းၸႄႈတွၼ်ႈတႂ်ႈပဵၵ်ႉၵိၼ်းၼႆၶႃႈၼႃႈ ပဵၼ်တၢင်းၶဝ်ႈဝဵင်းမိူင်းၵုတ်ႈ။ မိူဝ်ႈလဵဝ် PDF ၶဝ်ပိုၵ်းပၵ်းသဝ်းဝႆႉတီႈၼၼ်ႈဝႃႈၼႆၶႃႈ။ ၵူၺ်းၵႃႈ ၶွမ်ႇသျိၼ်ႇသိုၵ်းမၢၼ်ႈၼႆႉတႄႉၵေႃႈ ၵႂႃႇလွမ်ႉႁွမ်းဝႆႉၵူႈပႃႈၵူႈၽၢႆႇ ဢၼ်တေၸၢင်ႈဢွၵ်ႇပၢႆႈလႆႈယဝ်ႉဝႃႈၼႆၶႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈႁဵတ်းပွၵ်ႈၼႆႉၼႆႉ ပဵၼ်ဢွၼ်တၢင်းသုတ်းဝႃႈၼႆၶႃႈၼႃႈ။ မိူဝ်ႈပူၼ်ႉမႃးၼႂ်းၸႄႈဝဵင်းၵျွၵ်ႉမႄး ၼွင်ၶဵဝ် သီႇပေႃႉ တီႇမေႃးသူႇ တိၼ်ၵၢၼ်း ၺီႇၼဝ်ႇ မိူဝ်ႈပၢင်တိုၵ်းၸိူဝ်းၼၼ်ႉၼၼ်ႉ ဢမ်ႇတွၼ်ႉဢိုတ်းပႅတ်ႈ ႁူးတၢင်းပၢႆႈလုၵ်ႈဢွၼ်ႇၸိူဝ်းၼႆႉမူတ်းမူတ်းဝႃႈၼႆၶႃႈ။ တိုၼ်းဝႆႉပၼ်သဵၼ်ႈတၢင်းသၢႆတၢင်း တႃႇႁႂ်ႈၸုမ်းလုၵ်ႉၽိုၼ်ႉၸိူဝ်းၼႆႉ ပၢႆႈလွတ်ႈလႆႈသေသေ တႃႇၼိုင်ႈတၢင်းဝႃႈၼႆၶႃႈ။ ၵူၺ်းၵႃႈ ဢၼ်ၶဝ်တေႁုပ်ႈသိမ်းဢဝ်ၸႄႈဝဵင်းၸိၼ်ႉၵူး ဢၼ်မီးၼႂ်းၸႄႈတွၼ်ႈတႂ်ႈပဵၵ်ႉၵိၼ်းၼႆႉတႄႉၵေႃႈ ဢမ်ႇမိူၼ်ၼၼ်။ မိူဝ်ႈလဵဝ်တႄႉၵေႃႈ ပၼ်ၶၢဝ်းယၢမ်းဝႆႉဢဝ်သေ လုၵ်ႈဢွၼ်ႇၸိူဝ်းၼႆႉသမ်ႉ ဢမ်ႇယွမ်းထွႆၼႆၶႃႈၼႃႈ။ ဢမ်ႇယွမ်းထွႆဢွၵ်ႇၵႂႃႇၼၼ်ႉၶႃႈၼေႃႈ။ ယၢမ်းတေႃႈလဵဝ် တႃႇၶဝ်တေထွႆဢွၵ်ႇၼၼ်ႉၵေႃႈ ဢမ်ႇပၼ်တိုဝ်ႉတၢင်းဢဝ်ႁေ တေလွမ်ႉႁွမ်းဝႆႉၵူႈပႃႈၵူႈၽၢႆႇ တေဢဵၼ်းသိမ်းဢဝ်ႁႂ်ႈလႆႈဝႃႈၼႆၶႃႈ။ ယၢမ်းတေႃႈလဵဝ် ၵူႈပႃႈၵူႈၽၢႆႇ လွမ်ႉႁွမ်းႁေၵေႃႈ ဢဝ်ဢဵၼ်ႁႅင်းႁေၵေႃႈ လွမ်ႉႁွမ်းထူဝ်းသိုၵ်းၶဝ်ႈမႃးယူႇ ၵူႈပႃႈၵူႈၽၢႆႇၼၼ်ႉၶႃႈၼႃႈ။ ပၢင်တိုၵ်းတႄႉၵေႃႈ တိုၼ်းတေပဵၼ်ယူႇ ဢမ်ႇလွတ်ႈလႆႈၶႃႈၼေႃႈ။ ၸႄႈဝဵင်းၸိၼ်ႉၵူးၼႆႉ ႁဝ်းၶႃႈတေလႆႈပႂ်ႉထွမ်ႇတူၺ်း ၶၢဝ်ႇၶိုပ်ႈၼႃႈမၼ်းၵွၼ်ႇၶႃႈၼႃႈ။ ဝႃႈလႆႈဝႃႈဝႆႉၼင်ႇၼႆၶႃႈ။ ၶၢဝ်ႇသိုၵ်းမၢၼ်ႈ Freedom News Group ၶႃႈၼႃႈ။ သင်ၸိူဝ်ႉပီႈၼွင်ႉၶဝ်သူၼ်ၸႂ်ၼႆၵေႃႈ ၶဝ်ႈမိူဝ်းဢၢၼ်ႇလႆႈၶႃႈ။ ၵမ်းၼႆႉ မႃးထွမ်ႇတူၺ်းၶၢဝ်ႇမႄႈၶွင်ၶႃႈ။ တီႈၸႄႈဝဵင်းၵျွၵ်ႉတလူင်း မိူင်းတႆးပွတ်းၸၢၼ်းၼႆႉၶႃႈၼႃႈ သိုၵ်း PNO ပဢူဝ်းၶဝ် ၵဵပ်းၶွၼ်ႇႁိူၼ်း ၶွၼ်ႇသိုၵ်းၵူႈလိူၼ်ဝႃႈၼႆၶႃႈ။ ပီႈၼွင်ႉၵူၼ်းဝၢၼ်ႈ ဢၼ်ပဵၼ်ဝၢၼ်ႈၼႃးႁီး ဝၢၼ်ႈၼႃးလီ ဝၢၼ်ႈႁမ်းၽူဝ်ႉၼႆၶႃႈၼေႃႈ။ တေပဵၼ်ၸိုဝ်ႈဝၢၼ်ႈပဢူဝ်းၶႃႈယူႇၼေႃႈ။ ဝၢၼ်ႈၸွမ်းၸိူဝ်းၼႆႉ တေပႃးၼႂ်းၸႄႈဝဵင်းတူၼ်ႈတီး လႄႈ ၸႄႈဝဵင်းၵျွၵ်ႉတလူင်းဝႃႈၼႆၶႃႈ။ ၽၢႆႇ PNO ပဢူဝ်းၶဝ် ၵဵပ်းၶွၼ်ႇႁိူၼ်း လႄႈ ၶွၼ်ႇသိုၵ်းယူႇ ၵူႈလိူၼ်ၵူႈလိူၼ်ၼႆၶႃႈၼႃႈ။ လႆႈထၢမ်ပၼ်ၼႆ ပေႃးဝႃႈလိူၼ်လပ်းၼႆၵေႃႈ ၵဵပ်းဢဝ်ၶႃႈ။ တူၵ်းလိုၼ်းၵႂႃႇၵေႃႈ ဢမ်ႇလႆႈၼႆၶႃႈ။ လွၵ်ႇငိုတ်ႈၵူၼ်းဝၢၼ်ႈဝႃႈ တေၸႂ်ႉဢွၵ်ႇဝၢၼ်ႈၵႂႃႇ ဢမ်ႇၼၼ်ၵေႃႈ ဢမ်ႇပၼ်ယူႇၼႂ်းဝၢၼ်ႈ။ လွင်ႈငိုၼ်းၸိူင်ႉၼႆၼၼ်ႉၶႃႈၼႃႇ။ ၵူၼ်းဝၢၼ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ် လႆႈသႂ်ႇပၼ်ၵူႈလိူၼ်ၵူႈလိူၼ် ဝႃႈၼႆၶႃႈ။ ၶွၼ်ႇႁိူၼ်းၼႆႉ 1 လိူၼ် 50,000၊ ၶွၼ်ႇသိုၵ်းၼႆႉၵေႃႈ 1 လိူၼ် 50,000၊ ႁူမ်ႈၵၼ်ပဵၼ် 100,000 ဝႃႈၼႆၶႃႈၼႃႇ။ ၵူႈလိူၼ်ၵူႈလိူၼ် လႆႈသႂ်ႇပၼ်၊ ဢမ်ႇသႂ်ႇပၼ်ၵေႃႈ ဢမ်ႇလႆႈ ဝႃႈၼႆၶႃႈ။ ၼႆႉၵေႃႈ ပဵၼ်တၢင်းယၢပ်ႇၽိုတ်ႇ ပီႈၼွင်ႉၵူၼ်းမိူင်းၶဝ်သေ လၢတ်ႈၼႄမႃးတီႈသိုဝ်ႇၶၢဝ်ႇမႄႈၶွင် ဝႃႈၼင်ႇၼႆၶႃႈ။ ဢၼ်ၶဝ်ၵဵပ်းၶွၼ်ႇမႃးၸိူင်ႉၼင်ႇၼႆၼႆႉ ႁိုင်မႃးၶၢဝ်းတၢင်း 3 ပီယဝ်ႉ ဝႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶွၼ်ႇႁိူၼ်းၼႆႉတႄႉ တိုၵ်ႉႁႃတႄႇၽိူမ်ႉၵဵပ်းမႃး ၼႂ်းပီ 2025 ၼႆႉၵူၺ်း ဝႃႈၼႆၶႃႈ။ မိူဝ်ႈတၢင်းတႄႉၵေႃႈ တေမီးၶွၼ်ႇသိုၵ်းၵူၺ်း ဝႃႈၼႆၶႃႈၼႃႇ။ ၵမ်ႈၽွင်ႈၵေႃႈ ယွၼ်ႉပိူဝ်ႈတေလႆႈသႂ်ႇပၼ်ၶွၼ်ႇဢၼ်ၼႆႉသေယဝ်ႉၵေႃႈ ထိုင်တီႈပေႃးလႆႈလူတ်းယွမ်း တႃႇၶဝ်ႈတူဝ်ၸဝ်ႈၵဝ်ႇ ၶၢမ်ႇၵိၼ် မွၵ်ႈ 2 တႃႇႁေၵေႃႈ ႁွမ်ငိုၼ်းဝႆႉ တႃႇတေသွင်ႇၶွၼ်ႇပၼ်ၶဝ်ၵေႃႈမီး ဝႃႈၼႆၶႃႈ။ ၼႆႉၵေႃႈ ႁူဝ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ မႃးထွမ်ႇတူၺ်းထႅင်ႈ ၶၢဝ်ႇမႄႈၶွင်ၼင်ႇၵဝ်ႇၶႃႈ။ တီႈၵိၵ်ႉလၢၼ်ႇႁူဝ်ပူင်းၶႃႈၼႃႇ။ ၵိၵ်ႉလၢၼ်ႇႁူဝ်ပူင်း ဢၼ်ၼႆႉ ၶိုၼ်ႈမႃးတီႈတူၼ်ႈတီးၼၼ်ႉ မီးၽူႈၸၢႆးၵေႃႉၼိုင်ႈ မဝ်းလဝ်ႈႁေ တဵၵ်းႁွၼ်းၵႃးသႂ်ႇတီႈၵိၵ်ႉလၢၼ်ႇ ဢၼ်ၶွမ်ႇသျိၼ်ႇသိုၵ်းမၢၼ်ႈပႂ်ႉဝႆႉၼႆလႄႈ ထိုင်တီႈ သိုၵ်းမၢၼ်ႈၶဝ် တေလႆႈဝႃႈ ႁွင်ႉလူင်းၵႃးၵေႃႈ ပေႃႉထုပ်ႉထိုင်တီႈ ပေႃးလႆႈလူႉတၢႆၵႂႃႇ ဝႃႈၼႆၶႃႈ။ ၵူၼ်းၵေႃႉၼႆႉၵေႃႈ တေပဵၼ်ၸၢဝ်းၶိူဝ်း ယွၼ်းၼွမ်းၶႃႈ ၸၢဝ်းၶိူဝ်းပဢူဝ်းၼႆၶႃႈၼႃႇ။ ၸိုဝ်ႈႁွင်ႉဝႃႈ ၶုၼ်မွင်ႇထဵၵ်ႉၼႆၶႃႈၼေႃႈ၊ ယူႇၼႂ်းၼႃႈလိၼ်ၼိုင်ႈၶႃႈၼႃႇ။ ပွၵ်ႉ မြို့ဦးရပ်ကွက် ၼႂ်းဝဵင်းႁူဝ်ပူင်း ဝႃႈၼႆၶႃႈၼေႃႈ။ လုၵ်ႉတီႈႁူဝ်ပူင်းႁေၵေႃႈ ဢွၵ်ႇမႃး တေၶိုၼ်ႈၵႂႃႇတူၼ်ႈတီး ၽွင်းယၢမ်းၼၼ်ႉ မႃးၽႅဝ်ႁိမ်းၵိၵ်ႉလၢၼ်ႇ ဢၼ်သိုၵ်းမၢၼ်ႈၶဝ်ၸႅတ်ႈထတ်းၼၼ်ႉႁေၵေႃႈ တဵၵ်းႁွၼ်းႁၢဝ်ႈႁႅင်းၼႆၶႃႈၼႃႇ။ ၶွမ်ႇသျိၼ်ႇသိုၵ်းမၢၼ်ႈၶဝ်ၵေႃႈ ၽူႈပိူၼ်ႈ တေလႆႈဝႃႈႁိုဝ် ပေႃးဢမ်ႇၸႂ်ႈၵူၼ်းမိူင်းလီ ဢၼ်ၶဝ် ဢမ်ႇသင်ႇသွၼ်လႆႈၼႆၵေႃႈ ၶဝ်ၵေႃႈတေပေႃႉထုပ်ႉၼၼ်ႉၶႃႈၼႃႇ။ ဢဝ်ၶွၼ်ႉလိၵ်းႁေၵေႃႈ ပေႃႉထုပ်ႉသႂ်ႇႁူဝ်မၼ်းၸၢႆးၼႆၶႃႈ။ ထႅင်ႈတႄႉၵေႃႈ လိူတ်ႈတေၵၢမ်ႇၼႂ်းဢွၵ်းဢေႃ ၵႂႃႇလူႉတၢႆတီႈႁူင်းယႃၼႆၶႃႈ။ ဝၢႆးႁေၶိုၼ်ႈႁူင်းယႃလႆႈၶၢဝ်းတၢင်း 3 ဝၼ်းယဝ်ႉၵေႃႈ ပဵၼ်ၵႂႃႇမိူဝ်ႈၼႂ်းဝၼ်းထီႉ 1 လိူၼ်တီႇသႅမ်ႇပႃႇ ပူၼ်ႉမႃးၼႆႉ ၼႂ်းၸႄႈဝဵင်းႁူဝ်ပူင်း မိူင်းတႆးပွတ်းၸၢၼ်း ဝႃႈၼႆၶႃႈၼႃႇ။ တူဝ်တၢႆ ၶုၼ်မွင်ႇထဵၵ်ႉၼႆႉတႄႉၵေႃႈ လႆႈလုမ်းလႃးသၢင်းၵျူဝ်ႇပၼ်ၵႂႃႇယဝ်ႉ ၼႂ်းဝၼ်းထီႉ 5 ပူၼ်ႉမႃးၼႆႉ ဝႃႈၼႆၶႃႈ။ ဢမ်ႇမီးလွင်ႈဢဝ်ပုၼ်ႈၽွၼ်းသင် ဢမ်ႇမီးလွင်ႈဢၼ်မႃးလၢတ်ႈမႃးတူၺ်းသင် ဢမ်ႇမီးလွင်ႈယွၼ်းၼွမ်း လွင်ႈဢီႈသင် ဝႃႈၼႆၶႃႈ။ မိူၼ်တင်းဢမ်ႇၵဵဝ်ႇသင်တင်းၸုမ်းၶဝ်ၵူၺ်း ဝႃႈၼႆၶႃႈၼႃႇ။ ၵေႃႉလူႉတၢႆၵႂႃႇၼႆႉ ဢႃႇယုမီး 49 ပီ ပဵၼ်ၵူၼ်း လုၵ်ႈၸၢႆးလီ ဢၼ်ႁဵတ်းလဵင်ႉပေႃႈမႄႈၼႆၶႃႈၼေႃႈ ဝႃႈၼႆၶႃႈ။ ၼႆႉၵေႃႈ ႁူဝ်ၼိုင်ႈ ပီႈၼွင်ႉၶဝ်တေလႆႈၾၢင်ႉၶႃႈၼႃႇ။ ဢမ်ႇၸႂ်ႈသင် ဢၼ်မႃးဢၢၼ်ႇပၼ်ယူႇၼႆႉၶႃႈ ႁႂ်ႈၾၢင်ႉဝႃႈ ပေႃးဝႃႈၺႃးၵိၵ်ႉလၢၼ်ႇၸိူဝ်းၼႆႉၼႆၵေႃႈ ႁဝ်းၶႃႈတေလႆႈမေႃယူႇမေႃၵိၼ်ၼႆၶႃႈၼေႃႈ။ ၵၢပ်ႈဝၢၼ်ႈပၢၼ်မိူင်းဢမ်ႇလီၸိူင်ႉၼႆၼႆႉ ၵွပ်ႈၵူၺ်းတဵၵ်းႁွၼ်းၵႃး ဢၼ်ၵူၺ်းၵေႃႈ ၸၢင်ႈထိုင်တီႈလႆႈလူႉတၢႆလၢႆလၢႆၼၼ်ႉၶႃႈၼႃႇ။ ၶုၼ်မိူၵ်ႈၼႆႉၵေႃႈ မၼ်းတေပဵၼ်ၸိူင်ႉၼၼ်ၶႃႈၼႃႇၼေႃႈ။ ၵမ်းၼႆႉ ဢူဝ်ႈ ၶၢဝ်းယၢမ်းၶႃႈ ပေႃးၵိုတ်းၼမ်ဢႃႉ။ တီႈဝဵင်းဢွင်ႇပၢၼ်း မိူင်းတႆးပွတ်းၸၢၼ်း မိူၼ်ၵၼ်ၼႆၶႃႈ။ လူတ်ႉၵႃးတၢင်ႇၶႅၵ်ႇၼၼ်ႉၶႃႈၼႃႇ ယဝ်ႉၵေႃႈ တင်းၵႃးဢွၼ်ႇ ဢၼ်ၶီႇတီႈႁိူၼ်း ၽႃႇၺႃးၵၼ်သေ ႁဵတ်းႁႂ်ႈၼၢင်းယိင်းသွင်ၵေႃႉ လႆႈႁပ်ႉလွင်ႈမၢတ်ႇၸဵပ်း ဝႃႈၼႆၶႃႈ။ တေမီးလူတ်ႉၵႃးဢၼ်တၢင်ႇၶႅၵ်ႇၶႃႈၼႃႇ ၶႂ်ႈယိၼ်းတႄႇတိၼ်ယိၼ်းၶဝ်ဝႃႈၼၼ်ႉၶႃႈၼေႃႈ။ တင်းလူတ်ႉၵႃး ၼီႇသၼ်ႇ ဢႄးလၢတ်ႉ ၼႆၶႃႈၼႃႇ ၽႃႇၺႃးၵၼ် ၼႂ်းဝၼ်းထီႉ 6 လိူၼ်တီႇသႅမ်ႇပႃႇ ပူၼ်ႉမႃး ၵၢင်ၼႂ် 8 မူင်းၶိုင်ႈ မိူဝ်ႈဝႃးၼႆႉၼႆၶႃႈ။ လမ်းၼိုင်ႈၼႆႉၵေႃႈ လုၵ်ႉတၢင်းတူၼ်ႈတီးမႃးၼႆၶႃႈၼေႃႈ ပဵၼ်လူတ်ႉၵႃးတူဝ်ႇၺီႇၼွင်ႇၼႆၶႃႈၼႃႇ။ ၵႃးဢွၼ်ႇၼႆႉၵေႃႈ လုၵ်ႉၼိူဝ်သဵၼ်ႈတၢင်းလူင်သေၵေႃႈ မႃးၽႃႇၺႃးသႂ်ႇ ဝႃႈၼႆၶႃႈၼေႃႈ။ လူတ်ႉၵႃးဢွၼ်ႇ ဢၼ်ႁေႃႈ ၵွၼ်ႇႁေႃႈမႃး လူတ်ႉၵႃးဢွၼ်ႇသွင်ၵေႃႉ ပဵၼ်ၼၢင်းယိင်းသွင်ၵေႃႉၼၼ်ႉၶႃႈၼႃႇ လႆႈႁပ်ႉတၢင်းမၢတ်ႇၸဵပ်း။ ၽၢႆႇၸုမ်းၶႄၾႆးၶဝ်ၼႆႉၵေႃႈ ၶဝ်မိူဝ်းၸွႆႈထႅမ်သေ ဢဝ်ၵႂႃႇၶိုၼ်ႈဝႆႉႁူင်းယႃယဝ်ႉ ဝႃႈၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇၾိင်ႈၾႃႉၽွင်ႈၶႃႈၼႃႇ။ ၾိင်ႈၾႃႉၼႂ်းမိူင်းတႆးႁဝ်းၶႃႈၼႆႉတႄႉ ဢမ်ႇလႆႈဝႃႈႁၢဝ်ႈႁႅင်းၼင်ႇၵဝ်ႇၶႃႈၼႃႇ။ မိူင်းတႆးပွတ်းၸၢၼ်း တေမီး 12 ထိုင် 16 တီႇၵရီႇသႄႇသီးယတ်ႉ ဝႃႈၼႆၶႃႈ။ မိူင်းတႆးပွတ်းဢွၵ်ႇ တေမီး 10 ထိုင် 14 တီႇၵရီႇသႄႇသီးယတ်ႉ ဝႃႈၼႆၶႃႈၼေႃႈ။ မိူင်းတႆးပွတ်းႁွင်ႇတႄႉၵေႃႈ တေမီး 8 တီႇၵရီႇသႄႇသီးယတ်ႉ ထိုင် 12 တီႇၵရီႇသႄႇသီးယတ်ႉ ဝႃႈၼႆၶႃႈ။ ပွတ်းႁွင်ႇတေၵတ်းလိူဝ်ပိူၼ်ႈၼႆၶႃႈၼႃႇ။ ယွၼ်ႉၼၼ်လႄႈ ယွၼ်းပၼ်ၾၢင်ႉဝႆႉလူင်ႈၼႃႈၶႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉတႄႉၵေႃႈ 1 ၵျၢပ်ႈတေမီး 88 သႅၼ် တဵမ်တဵမ်ၼႆၶႃႈၼႃႇ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇႁဝ်း။ ၶၢဝ်ႇၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မၼ်းတေမီးမွၵ်ႈၼႆႉၶႃႈၼႃႇ။ ဢၼ်လၢၵ်ႇလၢႆးသင်တႄႉၵေႃႈမီး ၵူၺ်းၵႃႈႁဝ်းၶႃႈထွမ်ႇၵႂႃႇ ပီႈၼွင်ႉႁဝ်းမွင်းပႂ်ႉယူႇၼၼ်ႉၶႃႈၼႃႇ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။